ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈယၢၵ်ႈၸႃးယွၼ်းသပ်းလႅင်း ၵဵဝ်ႇၵပ်းလွင်ႈၵၢၼ်မၢၼ်ႈ သိုၵ်းမၢၼ်ႈ ႁႅၼ်းၵၢၼ် ဢဵၼ်ႁႅင်းၵူၼ်းသိုၵ်းၵႃႈႁိုဝ် မီးၵႃႈႁိုဝ် ယဝ်ႉၵေႃႈ ဢၼ်တႆးႁဝ်းလႄႈ ၵူႈၸၢဝ်းၶိူဝ်း ပၼ်ႁႃမၼ်းမီးတေႃႇထိုင်မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈသင်ၼႆ ဝၼ်းမိူဝ်ႈၼႆႉ ၶႃႈယၢၵ်ႈၸႃးယွၼ်းသပ်းလႅင်းဢိတ်းၼိုင်ႈၶႃႈၼေႃႈ။ မႂ်ႇသုင်ၶႃႈ။ ၵူၺ်းၵႃႈ ၼႂ်းၶေႃႈထီႉၼိုင်ႈ ၵဵဝ်ႇၵပ်းလွင်ႈ ဢၼ်ၼႆႉ မၢၼ်ႈတိုၵ်းတေႃး တပ်ႉသိုၵ်း TNLA ပီႈၼွင်ႉလွႆ ၼမ်ႉသၼ်ႇ ဢမ်ႇယဝ်ႉဝႆႉ ဢမ်ႇၶၢတ်ႇၼႃႇ လၢႆဝၼ်းထပ်းၵၼ်ယဝ်ႉၶႃႈၼေႃႈ။ ၵူၼ်းလူႉတၢႆၵေႃႈမီးၼေႃႈ ၵူၼ်းမၢတ်ႇၸဵပ်းၵေႃႈမီး တင်းၼမ်တင်းလၢႆၶႃႈ။ ၵူၺ်းၵႃႈ ၵဵဝ်ႇၵပ်းလွင်ႈပၼ်ႁႃၼႆႉၼႆႉ ၸွမ်းၼင်ႇႁဝ်းၶႃႈ လၢတ်ႈယဝ်ႉ ၵႂႃႇပူၼ်ႉမႃး လၢႆပွၵ်ႈလၢႆၵမ်းၼေႃႈ ဝႃႈၵဵဝ်ႇၵပ်းလွင်ႈပၼ်ႁႃ ၵဵမ်းၵၢၼ်မိူင်း။ ၵဵမ်းၵၢၼ်မိူင်းၼႆႉ မၢၼ်ႈလိၼ်ႁူဝ်တႆးႁဝ်းၼႆႉ လိၼ်ႁူဝ်ၵူႈၸၢဝ်းၶိူဝ်း လိၼ်ႁူဝ်တႆးႁဝ်းလႄႈ ႁဝ်းမႃး ဝၼ်းမိူဝ်ႈၼႆႉၼႆႉ ဢၼ်တပ်ႉသိုၵ်း TNLA ပီႈၼွင်ႉလွႆၶဝ်ၼႆႉ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် ၵႂႃႇပူၼ်ႉမႃး ပဵၼ်ၸိူင်ႉႁိုဝ် ၵႂႃႇပူၼ်ႉမႃးၼႆႉ ယုမ်ႇယမ်ၼိူဝ်မၢၼ်ႈ ႁၵ်ႉၼိူဝ်မၢၼ်ႈ ႁူမ်ႈမိုဝ်းမၢၼ်ႈ ၽိူဝ်ႇၵမ်းလိုၼ်းသုတ်းမႃးၵမ်းၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇၼၼ်ႉ။ လီၶႃႈ မၢၼ်ႈၼႆႉ မၼ်းပဵၼ်ပေႃႈပဵၼ်မႄႈႁဝ်းၶႃႈ ပဵၼ်ၸိူဝ်ႉၶိူဝ်းၶႃႈ ဢၼ်ၼႆႉ တူဝ်ထတ်းသၢင်တူၺ်းၼႃႇ။ မၢၼ်ႈၼႆႉ မၼ်းၽႅၼ်ၵၢၼ်ၸိူင်ႉႁိုဝ်ၼႆ တပ်ႉသိုၵ်းၼႂ်းမိူင်းတႆးပတ်းပိုၼ်ႉၼႆႉ မၼ်းမီးလၢႆမူႇလၢႆၸုမ်း လၢႆလၢႆၸၢဝ်းၶိူဝ်း။ ၵမ်းၼႆႉၼႆႉ တပ်ႉသိုၵ်းၶၢင် မၢၼ်ႈလဵၵ်ႉတပ်ႉသိုၵ်းၶၢင်ၵမ်းၼႆႉ ပေႃးဝႃႈၶၢင် မၢၼ်ႈယိုဝ်း မၢၼ်ႈဢဝ်ၶိူင်ႈမိၼ်ၼႆႉ ဢဝ်ၵွင်ႈဢဝ်ၵၢင်ႇ ဢဝ်ၵူၼ်းၼႆႉ ဢဵၼ်ႁႅင်းထႅမ်ၵႂႃႇ ယိုဝ်းသိုၵ်းၶၢင်ၵမ်းၼႆႉ။ ပေႃးဝႃႈသိုၵ်းၶၢင်ၼႆႉ တေမူၺ်ႉမူၺ်ႉၵေႃႈ ၵိုတ်းဝႆႉၵမ်း။ ၵမ်းၼႆႉ ပေႃးမၢၼ်ႈတၢပ်ႇၵမ်းၼႆႉ ပေႃးဝႃႈမၢၼ်ႈတၢပ်ႇ ပေႃးမၢၼ်ႈယိုဝ်းၼႆၵမ်းၼႆႉ ၶၢင်ၼႆႉ တေၶျေႃႉဢဝ် ၵမ်းၼႆႉ မၢၼ်ႈၼႆႉ ၸၢမ်းၶိုၼ်းၵိုတ်းလိူဝ် လွင်ႈၵၢၼ်တိုၵ်းတေႃး ၼိူဝ်တပ်ႉသိုၵ်းၶၢင် ၵမ်းၼႆႉ မႃးၽႅၼ်ၵၢၼ်ထႅင်ႈ တၢင်ႇၸၢဝ်းၶိူဝ်းထႅင်ႈ ၼႂ်းၶိူဝ်းၼႂ်းမိူင်းတႆးၼႆႉၼႃႇ လႄႈၼႃႇ ၵမ်းၼႆႉ မႃးၽႅၼ်ၵၢၼ်တီႈ TNLA ပီႈၼွင်ႉလွႆထႅင်ႈ လႄႈ မၢၼ်ႈၽႅၼ်ၵၢၼ်ၼႆႉ မၢင်ၵမ်းဢိတ်းၵမ်းဢိတ်း ၽဵဝ်ႈၵမ်းဢိတ်းၵမ်းဢိတ်း ၽဵဝ်ႈၵူၼ်းလူင် ၼႂ်းမိူင်းႁူမ်ႈတုမ်မိူင်းတႆးၼႆႉ သူတိုၵ်ႉဝႃႈ မၢၼ်ႈၼႆႉ မၼ်းလီၼႃႇႁႃႉ မၢၼ်ႈၼႆႉ ၶႃႈတႄႉ ဢမ်ႇဝႃႈလီဢႃႈ မၢၼ်ႈၼႆႉ ဢၢႆႈမဵဝ်းလၢႆ လီၶႃႈ။ ဢၼ်ၼႆႉ မၼ်းလိၼ်ႁူဝ်ၸိူဝ်ႉၶိူဝ်း တူဝ်ၸိူဝ်ႉၵဝ်ႇ လိၼ်ႁူဝ်ၵူႈၸၢဝ်းၶိူဝ်း ၼႂ်းမိူင်းတႆးၼႆႉ တမ်ႈပႆႇႁူႉတူဝ်ၶႃႈၼႃႇ။ တိုၵ်ႉဝႃႈ ငိုၼ်းမၢၼ်ႈၼႆႉ မၢၼ်ႈပဵၼ်ငိုၼ်း ၵူၼ်းႁဵတ်းငိုၼ်းဢၼ်ၼႆႉၼႆႉ တိုၵ်ႉပိုင်ႈမႃး တိုၵ်ႉဢၵူဝ်းမၢၼ်ႈ ၸႂ်ယႂ်ႇမႃးၼႆႉ ၵူႈဝၼ်းၵူႈပီၵူႈလိူၼ်ၼႆႉ မၼ်းၸႂ်ႈမဵဝ်းမၼ်းၶႃႈၼႃႇ။ ဢၼ်ၼႆႉ ထတ်းသၢင်တူၺ်းၵၼ်လူး မၢၼ်ႈလဵၼ်ႈၵၢၼ်ၼႆႉ သူဝႃႈ မၢၼ်ႈႁၵ်ႉသူႁႃႉ မၢၼ်ႈႁၵ်ႉသူႁႃႉ မၢၼ်ႈၸွႆႈလိူဝ်သူၵႃႈႁိုဝ်။ ၵူၺ်းၵႃႈ မၢၼ်ႈၼႆႉ ၸွႆႈလိူဝ်သူ ငိုၼ်းပဵၼ်ပၢၵ်ႇႁွႆႉလၢၼ်ႉၵေႃႈ မၢၼ်ႈၸွႆႈလႆႈ။ ၵူၺ်းၵႃႈ ၸီးဝိတ်းသူၼႆႉ ဢသၢၵ်ႈသူၼႆႉ သူမၢၼ်ႈၽဵဝ်ႈၵူႈၵမ်းဝႆႉ သူၽႅပ်ႉတၢႆဝႆႉ ဢၼ်ၼၼ်ႉ တေႃႇသူႁူႉ လီၽဵၼ်ႇတူၺ်းၶႃႈၼႃႇ။ ၵဵမ်းၵၢၼ်မၢၼ်ႈၼႆႉ မၼ်းၸႂ်ႈငၢႆႈၶႃႈ။ လဵင်ႉၸုမ်းၼိုင်ႈ ယဝ်ႉၵေႃႈၸုမ်းၼိုင်ႈ ပေႃးမၼ်းလဵင်ႉ မၼ်းလဵင်ႉၸိူင်ႉႁိုဝ် ပေႃးဝႃႈမၼ်းလဵင်ႉ မၼ်းၸိူင်ႉသိုၵ်းၶၢင်ဢႃႈ ၵႂႃႇပူၼ်ႉမႃးႁႃႉ သိုၵ်းၶၢင် ၵမ်းၼႆႉ ဢဝ်ၶိူင်ႈမိၼ်မိူဝ်းၽဝ် ၽဝ်ယဝ်ႉၵမ်းၼႆႉ ပေႃးတေလူႉလႅဝ်ၵမ်းၼႆႉ ၶိုၼ်းလိုဝ်ႈႁေ ၵမ်းၼႆႉ မႃးၽဝ်တၢင်းၼမ်ႉသၼ်ႇ ပီႈၼွင်ႉလွႆထႅင်ႈၵမ်းၼႆႉ TNLA ၼႆႉ ၸွင်ႇၸႂ်ႈမဵဝ်းမၢၼ်ႈၼၼ်ႉၼႃႇ မၢၼ်ႈၽႅၼ်ၵၢၼ်ၼႆႉ ဢၼ်လွၵ်းလၢႆးမၢၼ်ႈၼႆႉ မၼ်းႁူတ်ႇႁႅမ်ဢႃႈ။ လီၸဵပ်းၸႂ်ၼႃႇ လီၸဵပ်းၸႂ်။ ဢၢႆႈမႃး မၢၼ်ႈဢေႃႈ မဵဝ်းလၢႆး မီးၽႂ်ပေႉၼႂ်းမိူင်းတႆးၼႆႉ ဢဵၼ်ႁႅင်းမႃးၼႆႉ မီး 400,000 ပၢႆ 500,000 ၼႆႉ ပေႃးမႃးႁူမ်ႈမိုဝ်းၵၼ် တင်းမူတ်းတင်းသဵင်ႈၼႆႉ ၼႂ်းမိူင်းတႆးပတ်းပိုၼ်ႉၼႆႉ တပ်ႉသိုၵ်းတႆးၼႆႉ လႄႈ တပ်ႉသိုၵ်းၵူႈၸၢဝ်းၶိူဝ်းၼႆႉ ၼမ်ၵႂႃႇမႃးၼႆႉ မီးပဵၼ်လၢၼ်ႉမူတ်းၼေႃႈ ၼႃႇ။ ၶႂ်ႈဝႃႈသိုဝ်ႈသိုဝ်ႈဢႃႈ ၽႅၼ်ၵၢၼ်မၼ်း လုၵ်ႉတီႈလႂ်မႃးၼႆႉ မၼ်းပဵၼ်ၽႅၼ်ၵၢၼ်မၢၼ်ႈလၢႆလၢႆဢႃႈ မဵဝ်းလၢႆလၢႆဢႃႈ ၽႅၼ်ၵၢၼ်ၼႃႇ။ တႆးဢမ်ႇၶဝ်ႈၸႂ်ၵၼ်ၼႃႇ တႆးဢမ်ႇႁၵ်ႉၵၼ် တႆးဢမ်ႇမီးၽွၼ်းလီၼိူဝ်တႆးၼေႃႈ တႆးၵေႃႈ မၼ်းပဵၼ်ၽႅၼ်ၵၢၼ်မၢၼ်ႈလၢႆလၢႆၶႃႈ။ ဢၼ်ၼႆႉ ၸင်ႇဝႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈ ယႃႇပေတူၵ်းသုမ်းၵၼ်လႄႈ ႁဝ်းၶႃႈ ယႃႇပေငိူဝ်ႈလႆႈ ထွမ်ႇမႃးလႄႈ ပဵၼ်တပႄးမႃး ၼႆၼႆႉၶႃႈလႄႈ။ လႆႈၽဵၼ်ႇတူၺ်း ၵဵမ်းဢၼ်မၢၼ်ႈၽႅၼ်ၵၢၼ်ၼႆႉလူး ၵႂႃႇပူၼ်ႉမႃး လၢႆပီမိူဝ်ႈၼႆႉ တၢႆ ၵူၼ်းၼႆႉ ၵူၼ်းတႆးဢႃႈ ၵူႈၸၢဝ်းၶိူဝ်းလႆႈတၢႆဢႃႈ ဢမ်ႇၸႂ်ႈဝႃႈ တႆးၶိူဝ်းလဵဝ် ၵူႈၸၢဝ်းၶိူဝ်းလႆႈသုမ်း လႆႈတိူဝ်ႉၸႂ် လႆႈၼႅင်ႈၸႂ် လႆႈပၢႆႈၽေး ယၢၼ်ဝၢၼ်ႈယၢၼ်မိူင်း တေႃႇထိုင်ဝၼ်းမိူဝ်ႈၼႆႉ တမ်းပႆႇယဝ်ႉပႆႇဝၢႆး ပႆႇၸုတ်ႈပႆႇသဵင်ႈၵၼ်ၼႆႉ ၵၢၼ်ပၢႆႈၽေးၼႆႉ ၽူႈယႂ်ႇၵူၼ်းလူင် ၼႂ်းမိူင်းတႆးပတ်းပိုၼ်ႉၼႆႉ ၽူႈယႂ်ႇၵူၼ်းလူင်တပ်ႉသိုၵ်း ၵူႈမူႇၵူႈၸုမ်းၵူႈၸၢဝ်းၶိူဝ်းၼႆႉ ဝၼ်းမိူဝ်ႈၼႆႉ ထုၵ်ႇလီႁူႉတူဝ်ၶႃႈၼႃႇ။ ၶႃႈမႃးငိၼ်းၶၢဝ်ႇဢၼ်ဝႃႈ ပီႈၼွင်ႉဝႃႉ တပ်ႉသိုၵ်းပီႈၼွင်ႉဝႃႉ WS ၸိူဝ်းၼႆႉ မႃးထႅမ်ဢဵၼ်ႁႅင်း တေမႃးတိုၵ်းလွႆတႆးလႅင်းၼႆႉ တေမႃးတိုၵ်းသိုၵ်းတႆးၼင်ႇၵၼ်ၼႃႇ ပီႈၼွင်ႉၵၼ်ၼႃႇ တေမႃးတိုၵ်းၵၼ်ႁႃႉ ငိူဝ်ႈႁႃႉ ငိူဝ်ႈလႅတ်းႁႃႉၼႆ ထၢမ်တူၺ်းလူး ငိူဝ်ႈႁႃႉ သိုၵ်းၸုမ်းၼႆႉ ၶႃႈထၢမ်လူး သိုၵ်းတၢင်ႇၸၢဝ်းၶိူဝ်း မၼ်းငိူဝ်ႈ မၼ်းလႅတ်းႁႃႉ မၢၼ်ႈၽႅၼ်ၵၢၼ်ႁႂ်ႈၽဵဝ်ႈမူၺ်ႉၵၼ်ၼႃႇ ႁႂ်ႈႁဝ်းၵၼ်ၼႆႉ ၽဵဝ်ႈၵၼ် မူၺ်ႉၵၼ်ၼႆႉ ယိုဝ်းၵၼ်တၢႆ မႃးၼႆႉ ဢမ်ႇလႆႈႁိူဝ်ႉ ဢမ်ႇလႆႈမႆႈၸႂ်သင်။ ၼႆႉ ႁဝ်းၶႃႈလူဝ်ႇလီၽဵၼ်ႇၵဵမ်းၵၢၼ်မိူင်း မၢၼ်ႈၽႅၼ်ၵၢၼ်ႁႂ်ႈႁဝ်းၵူႈၸၢဝ်းၶိူဝ်းလႆႈၸင်းၵၼ် ႁဵတ်းႁႂ်ႈႁဝ်းပီႈၼွင်ႉၵၼ်လႆႈပၢင်ၵၼ် ဢမ်ႇယဝ်ႉဢမ်ႇဝၢႆးဢႃႈ။ ဢၼ်ၼႆႉ ဝၼ်းမိူဝ်ႈလဵဝ်ၼႆႉ မၢၼ်ႈၼႆႉ ဢမ်ႇတူင်ႉတူဝ်။ ဢၼ်ၼႆႉ ထုၵ်ႇလီႁူႉတူဝ်ၶႃႈၼႃႈ၊ လဵပ်ႈႁဵၼ်းတူၺ်းၵၼ်လႄႈ။ ၵိုတ်းထၢင်ႇဝႃႈ ႁဝ်းပဵၼ်ၽူႈယႂ်ႇ ႁဝ်းမီးတပ်ႉသိုၵ်း မီးဢမ်းၼၢတ်ႈ မီးယိင်ႈယႂ်ႇ ၵေႃႈမႆႈ ႁဝ်းလၢတ်ႈလႆႈ ႁဝ်းႁဵတ်းလႆႈ မၼ်းပေႉမၢၼ်ႈၶႃႈ။ ၵႃႈၶႂ်ႈႁဵတ်းလႃႈ ၵႃႈၶႂ်ႈႁဵတ်းလႃႈ ႁဵတ်းထိုင်မိူင်းလႂ်ၵေႃႈ တိုၼ်းယူႇပႃႈတႂ်ႈမၢၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဝ်းၶႃႈ ထုၵ်ႇလီႁူမ်ႈမိုဝ်းၵၼ် လႄႈ ၵူႈၸဝ်ႈၶႃႈလႄႈ ၵူႈၵေႃႉ လႄႈ တပ်ႉသိုၵ်းလွႆတႆးလႅင်းၼႆႉ ၸီႉၼႂ်းသဵၼ်ႈတၢင်းလူးၼႆႉ မၢၼ်ႈၽႅၼ်ၵၢၼ်သင် ၶႂ်ႈႁူႉ၊ မၢၼ်ႈၵႄႈဢၼ်ႁဵတ်းၼိူဝ်တႆးၸိူင်ႉႁိုဝ် မၢၼ်ႈၶႅၼ်ႇၽႅၼ်ၵၢၼ်သင်လၢႆလၢႆၼႆႉ ၽူႈယႂ်ႇၵူၼ်းလူင်ၼႂ်း RCSS လႄႈ ၽႅၼ်ၵၢၼ်ထွမ်ႇ ၶႂ်ႈႁူႉ လွင်ႈပိုၼ်ႉထၢၼ် လွင်ႈမၢၼ်ႈၽႅၼ်ၵၢၼ် ၼိူဝ်ၸၢဝ်းၶိူဝ်းလႄႈ ၵူႈၸၢဝ်းၶိူဝ်းၼၼ်ႉ ၼႂ်းမိူင်းတႆးႁူမ်ႈ ၼႂ်းမိူင်းႁူမ်ႈတုမ်မိူင်းတႆးၼႆႉ ဢၼ်ၼႆႉ ဢမ်ႇၸႂ်ႈဝႃႈ ၵႂႃႇဢုပ်ႇမႃးၼႆႉ ၵႂႃႇပဵၼ်ၶီႈၶႃႈမႃးၼႆႉ ဢမ်ႇၸႂ်ႈ။ ဢၼ်ၼႆႉ ၶႂ်ႈယွၼ်းလၢတ်ႈၼႆႉၼႃႇ သပ်းလႅင်းၼႆႉၼႃႇ။ လႄႈ ၵူႈၸၢဝ်းၶိူဝ်းၵေႃႈ ၶႂ်ႈပဵၼ်ၶီႈၶႃႈမႃး။ ၵူၺ်းၵႃႈ လွင်ႈတူင်ႉၼိုင်မၢၼ်ႈ မၼ်းမီးၸိူင်ႉႁိုဝ် မၢၼ်ႈဝူၼ်ႉၸိူင်ႉႁိုဝ် ၼိူဝ်ႁဝ်း ၼႂ်းဝၼ်းမိူဝ်ႈၼႆႉ လႄႈ မိူဝ်းၼႃႈလႄႈ မိူဝ်ႈၼႆႉ တေႃႇမိူၼ်ၵၼ်ၶႃႈ။ လႅၵ်ႈလၢႆႈၵၼ် ၵႂႃႇၵူႈဝၼ်းၵူႈဝၼ်း ၶၢဝ်းယၢမ်းၼႆႉ ၶၢဝ်းယၢမ်းၼႆႉ မၼ်းလႅၵ်ႈလၢႆႈ ၶၢဝ်းယၢမ်းၼႆႉ ဢဝ်ၶိုၼ်းလႆႈဢႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၶၢဝ်းယၢမ်းၼႆႉ မၼ်းဢဝ်ၶိုၼ်းလႆႈၼႆ ႁဵတ်းၼႆ ပေႃးဝႃႈ ၼႂ်းပၢင်ၵုမ်မိူင်းမၢၼ်ႈ မျၢၼ်ႇမႃႇ မိူင်းႁူမ်ႈတုမ် ၼေႇပျီႇတေႃႇၼၼ်ႉ ပေႃးၵႂႃႇၼႂ်းပၢင်ၵုမ် ပေႃးဢမ်ႇၸိမ်ႇၸႂ်ၼႆ ပေႃးၵမ်းလိုၼ်းသုတ်းမႃး မၢၼ်ႈၼႆႉ ၵမ်ဝႆႉလၵ်းထၢၼ်မၼ်း ၼႅၼ်ႈၼႃ ၵမ်ဝႆႉ ယိပ်းဝႆႉ လၵ်းထၢၼ်သၢၵ်ႈသေႇမၼ်း လၢတ်ႈၼႂ်းပၢင်ၵုမ်ၼႆႉ ႁဝ်းဢမ်ႇယူႇပႃႈတႂ်ႈဢမ်းၼၢတ်ႈၶွင်သိုၵ်းမၢၼ်ႈ လႄႈ ၵူႈၸၢဝ်းၶိူဝ်းလႄႈ ၼႂ်းမိူင်းႁူမ်ႈတုမ်မိူင်းတႆးၼႆႉ ထုၵ်ႇလီမီးပုၼ်ႈၽွၼ်းၼႆ သမ်ႇၶၼ်ႇၼႆႉ။ ဝၼ်းမိူဝ်ႈၼႆႉၼႆႉ တပ်ႉသိုၵ်း SSPP ဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ၶႂ်ႈမၢၼ်ႈမႃးၽဵဝ်ႈမူၺ်ႉၸိူဝ်ႉၶိူဝ်း တူဝ်ၸဝ်ႈၵဝ်ႇႁႃႉၼႆ ၼႂ်းဝၼ်းမိူဝ်ႈၼႆႉ သုမ်ႉၸွႆႈႁႃႉ သုမ်ႉၸွႆႈႁႃႉ ထႅင်ႈၼႆႉ သုမ်ႉၵႂႃႇၸွႆႈယိုဝ်းလႃႇၼၼ်ႉ သုမ်ႉၵႂႃႇၸွႆႈလမ်းမႃးလႃႇၼၼ်ႉ။ မၢၼ်ႈၼႂ်းမိူင်းတႆး တပ်ႉသိုၵ်းမၢၼ်ႈၼႆႉ ၶဝ်ဝႃႈၼႆႉ မၼ်းမီးၵူႈတီႈ ႁဵတ်းသင်လႄႈ ဝၼ်းမိူဝ်ႈၼႆႉ ၵၢၼ်ၵဵမ်းၵၢၼ်မိူင်းၼႆႉ ႁဝ်းၶႃႈထုၵ်ႇလီၽဵဝ်ႈငဝ်ႈမၼ်းၼႃႇ။ ၽဵဝ်ႈငဝ်ႈၸိူင်ႉႁိုဝ်ၼႆ ၼိုင်ႈ ဝၼ်းမိူဝ်ႈၼႆႉ သိုၵ်းလုၵ်ႉၽိုၼ်ႉ ၵၢၼ်တူင်ႉၼိုင် ၵၢၼ်ႁဵတ်းၵၢၼ်သၢင်ႈ ၵၢၼ်တူင်ႇဝူင်းၵူၼ်း ၵၢၼ်ၽႅၼ်ႇလိၼ်ဝၢၼ်ႈမိူင်း ပူၵ်းပွင်ၽဝၵူၼ်းမိူင်း တူင်ႇဝူင်းၵူၼ်းၼႆႉ ႁဝ်းၶႃႈထုၵ်ႇလီလူင်းမိုဝ်း ထိုင်ငဝ်ႈၼႂ်း ၼေႇပျီႇတေႃႇဝႃႈၼႃႇ ယႃႇပေမႃးတိုၵ်းၵၼ် ထွင်ႈထႅင်ႈ ထွင်ႈထႅင်ႈ ၼႂ်းမိူင်းတႆး ၵႂႃႇထိုင်တီႈငဝ်ႈ ၼေႇပျီႇတေႃႇဝႃႈၼႃႇ။ ဢၼ်ၼႆႉ သိုၵ်းလၢႆမူႇလၢႆၸုမ်းလၢႆၸၢဝ်းၶိူဝ်း ႁူမ်ႈဢဵၼ်ႁႅင်းလႆႈတႃႇဝႆႉ မၼ်းပွႆႇမၢၵ်ႇၵေႃႈ မၼ်းတိုၼ်းပွႆႇၼႂ်းမိူင်းမၢၼ်ႈၼၼ်ႉၼႃႇ ၼေႇပျီႇတေႃႇမၼ်းၼၼ်ႉၼႃႇ။ ႁႃႉ မၼ်းၶႂ်ႈပိၼ်ႇၵႂႃႇလႂ်ၵေႃႈပိၼ်ႇလႄႈ မၼ်းၶႂ်ႈၽိုၼ်ႉၶိုၼ်ႈၽိုၼ်ႉလူင်းၵေႃႈ လွင်ႈၶွင်မၼ်းၼႃႇ လွင်ႈၶွင်မၼ်းၼႃႇ ၸႃႉ လွင်ႈၶွင်မၼ်းၼႃႇ။ ၼႂ်းၼေႇပျီႇတေႃႇၼႆႉ ၼႂ်းတပ်ႉသိုၵ်းမၢၼ်ႈၼႆႉ ႁဝ်းၶႃႈလူဝ်ႇၶဝ်ႈၵႂႃႇ ၼႂ်းမိူင်းမၢၼ်ႈၵမ်းလဵဝ်ၼႆႉ တပ်ႉသိုၵ်းၼႆႉ ယႃႇပေယူႇၼႂ်းမိူင်းႁဝ်း တူဝ်ၸဝ်ႈၼႃႈတီႈ တူဝ်ၸဝ်ႈၵဝ်ႇၵေႃႈ ယႃႇပေဝႃႈ ဢထႅင်ႈထႅင်ႈ ထႅင်ႈထႅင်ႈ မၼ်းယဝ်ႉၶႃႈ။ ႁဝ်းၶႃႈလူဝ်ႇလႆႈႁၢတ်ႇငဝ်ႈၵမ်းလဵဝ်ဢႃႈ ၼႂ်းဝၼ်းမိူဝ်ႈၼႆႉ လူဝ်ႇလႆႈတူင်ႉတူဝ် လူဝ်ႇလႆႈဢွၵ်ႇႁူမ်ႈမိုဝ်း လႆႈတၢပ်ႇငဝ်ႈၼႃႇ ၶဝ်ႈၼႂ်းမိူင်းမၢၼ်ႈမူတ်းၼႃႇ။ ဢၼ်ႁဝ်းႁႆႈ ဢၼ်သူၸဝ်ႈပၢင်ၵၼ် ၵူၺ်းဝႃႈၼႆႉ မၼ်းပဵၼ်ပၢႆဝႆႉၼႃႇ ငဝ်ႈတိုၵ်ႉပၢႆႈၼႆႉ ထိုင်ႁႅင်းၼၼ်ႉ ၸွင်ႇဝႃႈႁႅင်းၼႆႉ ၸွင်ႇဝႃႈမၼ်း ထၢင်ႇႁၢင်ႈဢႃႈ ထၢင်ႇႁၢင်ႈပွႆႇမၢၵ်ႇ ထၢင်ႇႁၢင်ႈယိုဝ်း ၼႂ်းမိူင်းတႆးၼႆႉ မၼ်းပဵၼ်ၸိူင်ႉၼႆၶႃႈ။ ၸွင်ႇဝႃႈမၼ်းလႆႈ မိူဝ်ႈလဵဝ်ၼႆႉ ႁဝ်းၶႃႈထုၵ်ႇလူၽႅၼ်ၵၢၼ် ၵဵမ်းၵၢၼ်မိူင်းၵၢၼ်သိုၵ်းၼႆႉ လူဝ်ႇလႆႈၶဝ်ႈၵႂႃႇၼႂ်းမိူင်းမၢၼ်ႈၵမ်းလဵဝ်။ ႁဝ်းၶႃႈလူဝ်ႇလႆႈၵႂႃႇယိုဝ်းမၢၼ်ႈ မိူင်းမၢၼ်ႈၵမ်းလဵဝ်ဢႃႈ။ ႁဝ်းဢမ်ႇလူဝ်ႇပႂ်ႉၼႂ်းမိူင်းတႆးဢႃႈ။ ငဝ်ႈမၼ်းယူႇမိူင်းမၢၼ်ႈၼေႃႈ။ ဢၼ်ၼၼ်ႉၼႃႇ ၸင်ႇဝႃႈ ႁဝ်းၶႃႈလူဝ်ႇလႆႈၽႅၼ်ၵၢၼ်ၸိူင်ႉၼႆ။ မၢၼ်ႈၵူဝ်ၶႃႈဢိူဝ်ႈ မၢၼ်ႈၵူဝ်ၼႃႇၼႆႉ ၶေႃႈၼႆႉၼႆႉ ဢၶႃႇရၼ်ႇမိူဝ်ႈလဵဝ်ၼႆႉ မၢၼ်ႈၵူဝ်တေတၢႆဢိူဝ်ႈၼႃႇ။ ပေႃးမႃးတိုၵ်းၵၼ်ၼႂ်းထွင်ႈထႅင်ႈၼႂ်းၼႃႈတီႈၵုမ်းၵမ်ၶွင်ၵူႈၸၢဝ်းၶိူဝ်းလႄႈ ၼႂ်းမိူင်းတႆးႁူမ်ႈ ၼႂ်းမိူင်းႁူမ်ႈတုမ်မိူင်းတႆး မၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇ သွင်သၢမ်လုၵ်ႈ 10 လုၵ်ႈ 20 လုၵ်ႈဢိူဝ်ႈ မၼ်းတူဝ်ႈ တုမ်ႉတိူဝ်ႉၽႂ် တုမ်ႉတိူဝ်ႉၵူၼ်းမိူင်းထႅင်ႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈ လွၵ်းလၢႆးၽႅၼ်ၵၢၼ်ႁဝ်းၼႆႉ ႁဝ်းၶႃႈထုၵ်ႇလီၶဝ်ႈၵႂႃႇ ၼႂ်းမိူင်းမၢၼ်ႈၵမ်းလဵဝ်ဢႃႈ။ ႁဝ်းၶႃႈထုၵ်ႇလီသၵ်း ၼႂ်းမိူင်းမၢၼ်ႈၼႃႇ ႁဝ်းၶႃႈထုၵ်ႇလီၶႅင်ႁႅၼ်း ငဝ်ႈၵမ်းလဵဝ် ၶဝ်ဢဝ်ငဝ်ႈဢႃႈ ဢဝ်ပၢႆမၼ်းလႆႈၶႃႈလူး ၼႃႇ။ မၼ်းလႆႈပွႆႇမၢၵ်ႇ မၼ်းလႆႈယိုဝ်းၸိုဝ်ႈမၼ်း ၵေႃႈတုမ်ႉတိူဝ်ႉ ၵူၼ်းမၼ်းၶႃႈ ၶိူဝ်းမၼ်းၼႃႇ ၵူၼ်းမိူင်းမၼ်းၼႃႇ ၼႂ်းမိူင်းမၢၼ်ႈၵမ်းလဵဝ်လႄႈ။ ဢၼ်ၼႆႉ ၽႅၼ်ၵၢၼ်ၵဵမ်းၵၢၼ်မိူင်းၼႆႉ မၼ်းလူဝ်ႇႁဵတ်းၸိူင်ႉၼႆၶႃႈ ၼႃႇ လူဝ်ႇလႆႈသၵ်းၶႃႈ။ ဢၼ်ၼႆႉ ဝၼ်းမိူဝ်ႈၼႆႉၼႆႉ ၵဵမ်းၵၢၼ်မိူင်းၼႆႉ မၢၼ်ႈၽႅၼ်ၵၢၼ်ထိုင်လႂ် ၸွင်ႇသူၸဝ်ႈႁူႉႁိုဝ်။ မၢၼ်ႈ ဝၼ်းမိူဝ်ႈၼႆႉ ဢၼ်သူၸဝ်ႈဝႃႈၸူမ်းၼႃႇ မၢၼ်ႈၸွႆႈသူၸိူင်ႉၼႆ ၵွပ်ႈပိူဝ်ႈဝႃႈ ၸွႆႈႁဝ်းပီႈၼွင်ႉၵၼ် ဢဝ်ၵၼ်တၢႆ ၸဝ်ႈၸႂ်ႈၶႃႈႁိုဝ်။ ႁဵတ်းႁႂ်ႈႁဝ်းပီႈၼွင်ႉၵၼ် ဢူၺ်း ၸိူဝ်ႉၶိူဝ်း ၶိူဝ်းလဵဝ်ၵၼ် ပီႈၼွင်ႉၵၼ် ၵူႈၸၢဝ်းၶိူဝ်းလႄႈ မၼ်းထၢင်ႇၽိတ်းၵၼ်ၼႆႉ ႁဵတ်းႁႂ်ႈၵၼ် ယိုဝ်းၵၼ် ဢဝ်ၵၼ်တၢႆ။ ၽိူဝ်ႇၵမ်းၼႆႉ မၢၼ်ႈမႃးၽႅၼ်ၵၢၼ်ၼႆႉ သူ မၢၼ်ႈၼႆႉ ၽဵဝ်ႈမူၺ်ႉ ၵမ်းၸုမ်း ၵမ်းၸုမ်း ပႆတူၺ်းၵၼ်လႄႈၼႃႇ။ ၽႅၼ်ၵၢၼ်မၢၼ်ႈၼႆႉ မၢၼ်ႈၼႆႉ ၽဵဝ်ႈမူၺ်ႉ တပ်ႉသိုၵ်းၼႆႉ ၵမ်းၸုမ်း ၵမ်းၸုမ်း ၶႂ်ႈလၢတ်ႈၼႆႉၼႃႇ။ ၵွပ်ႈပိူဝ်ႈၼႆ ၸင်ႇဝႃႈ ၽႅၼ်ၵၢၼ် ၵဵမ်းၵၢၼ်မိူင်းႁဝ်းၶႃႈ လူဝ်ႇလဵပ်ႈႁဵၼ်း ၶဝ်ႈၵႂႃႇ ႁူမ်ႈမိုဝ်းၵၼ် တေႁဵတ်းႁိုဝ် ၶဝ်ႈၵႂႃႇၼႂ်းမိူင်းမၢၼ်ႈၼႆႉ တေႁဵတ်းႁိုဝ်လၢႆလၢႆၼႆႉ သၵ်းၼႆႉၶႃႈလႄႈ။ ၵမ်းၼႆႉ ပေႃးဝႃႈ တပ်ႉသိုၵ်းၵူႈၸၢဝ်းၶိူဝ်းလႄႈ ၵူႈမူႇၵူႈၸုမ်းလႄႈ ၵူႈၸၢဝ်းၶိူဝ်း ဢမ်ႇဝႃႈၸိူဝ်ႉၶိူဝ်းသင်ၵေႃႈယဝ်ႉ ၼႂ်းမိူင်းတႆးပတ်းပိုၼ်ႉၼႆႉ ပေႃးဝႃႈႁဝ်းၶႃႈၵေႃႈ ၶဝ်ႈၵႂႃႇၼႂ်းမိူင်းမၢၼ်ႈၼႆႉ သိုၵ်းမၢၼ်ႈဢၼ်ယူႇၼႂ်းမိူင်းတႆးၼႆႉ ၵေႃႈဢမ်ႇယူႇဢႃႈ ဢမ်ႇမီးၽႂ်လူင်းၵႂႃႇၼႂ်းမိူင်းမၢၼ်ႈၼႃႇ။ ႁဝ်းၵေႃႈ ပိူဝ်ႈဝႃႈ ဢဵၼ်ႁႅင်းၼႆႉ ႁဝ်းတေၵႂႃႇငဝ်ႈ ဢဝ်ငဝ်ႈမၼ်းၼႃႇ ၸႃႉ မၼ်းပဵၼ်ၸိူင်ႉၼႆ ၽႅၼ်ၵၢၼ် ၵၢၼ်သိုၵ်းၼႆႉ မၼ်းပဵၼ်ၸိူင်ႉၼႆၶႃႈၼႃႇ။ ၼႃႇ ၵဵမ်းၵၢၼ်မိူင်းမၼ်းပဵၼ်ၸိူင်ႉၼႆ ႁဝ်းလူဝ်ႇပၢင်ငဝ်ႈမၢၼ်ႈၼႆႉ ဢမ်ႇၸႂ်ႈမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ ႁဝ်းမႃးယူႇမိူင်းတႆး ဢဝ်ၼႃႈတီႈၵုမ်းၵမ်ၶွင်တူဝ်ၸဝ်ႈၵဝ်ႇၼႆႉ ဢဝ်ၶွင်ၽႂ်ၶွင်မၼ်းၼႆႉ ထွင်ႈထႅင်ႈ ထွင်ႈထႅင်ႈၼႆႉ မၢၼ်ႈဢဝ်ၶိူင်ႈမိၼ်မႃးလေႃႇႁႆႈ လေႃႇႁႆႈ ၽႂ်တၢႆဢႃႈ ၵူၼ်းမိူင်းၼႆႉပၢႆႈၽေး ၵူၼ်းမိူင်းၼႆႉတုၵ်ႉၶ မၢၼ်ႈသွၼ်ၶႃႈလူး ၵူၼ်းမၢၼ်ႈ ၵူၼ်းမိူင်းမၢၼ်ႈၼႆႉ ဢမ်ႇလႆႈတုၵ်ႉၶၶႃႈလူး။ ၵွပ်ႈပိူဝ်ႈၼႆ ၸင်ႇဝႃႈ မိူဝ်ႈလဵဝ်ၼႆႉ ႁဝ်းၵူၼ်းမိူင်းၼႆႉ သိုၵ်းတႆးႁဝ်းၼႆႉလႄႈ ၵူႈမူႇၵူႈၸုမ်းလႄႈ ၵူႈၸၢဝ်းၶိူဝ်းၼႆႉ ထုၵ်ႇလီၽႅၼ်ၵၢၼ် ၶဝ်ႈမိူဝ်းၼႂ်းတပ်ႉသိုၵ်းမိူင်းမၢၼ်ႈၼႃႇ ၶဝ်ႈမိူဝ်းၼႂ်းမိူင်းမၢၼ်ႈၵမ်းလဵဝ်ဢႃႈ ႁႂ်ႈၶဝ်ႈၼႂ်းဝဵင်းၶဝ်လႄႈ ၶဝ်ၶႂ်ႈယိုဝ်းၵေႃႈယိုဝ်း မၢၵ်ႇၶႂ်ႈပွႆႇၵေႃႈပွႆႇဢႃႈ ၶိူင်ႈမိၼ်ၶဝ်ၼၼ်ႉ ဢမ်ႇလူဝ်ႇသူၼ် ဢမ်ႇလူဝ်ႇၵူဝ်ၶႃႈ သၵ်း ဢဝ်တဵမ်တီႈၶႃႈလႄႈ ၵၢၼ်ၵဵမ်းၵၢၼ်မိူင်းၼႆႉ မၼ်းပဵၼ်ၸိူင်ႉၼႆၶႃႈၼႃႇ။ ပေႃးဝႃႈမၼ်းႁတ်းပွႆႇတႄႉတႄႉၶႃႈလူး ပေႃးမၼ်းပွႆႇ ၵူၼ်းမၢၼ်ႈတၢႆ ၼႂ်းမိူင်းမၢၼ်ႈၼႆႉ ဢၼ်ၼႆႉထုၵ်ႇလီႁူႉၼေႃႈ။ ၽၢၵ်ႇထိုင်မုၵ်ႉ မႃးၽူႈၸႃႉမၢၼ်ႈတိုၵ်း ဢမ်ႇၵူဝ်ၸုမ်းလႂ် ထွမ်ႇၼႄၼႃႇ ၼႆၼႃႇ ၶႃႈလၢတ်ႈသိုဝ်ႈသိုဝ်ႈၼႃႇ ၵဵမ်းၵၢၼ်မိူင်းၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉ ၶႃႈမႃးတူၺ်းၵဵမ်းၵၢၼ်မၢၼ်ႈၼႆႉ ၽႅၼ်ၵၢၼ်မၢၼ်ႈၼႆႉ မၼ်းၸႂ်ႈၶႃႈ ၸႂ်ႈလၢႆး မၼ်းၸႂ်ႈမဵဝ်းမၼ်းၶႃႈ ပီႈၼွင်ႉၶဝ် တပ်ႉသိုၵ်းႁဝ်းၶႃႈၼႃႇ ၽူႈယႂ်ႇၵူၼ်းလူင်ၶႃႈၼႃႇ တဵမ်သၢင်ႇၵႃႇယႃႇႁၢၼ်းၶႃႈ ဢမ်ႇၸႂ်ႈ မၢၼ်ႈၽႅၼ်ၵၢၼ်ၼႆႉ ႁဝ်းမႃးတိုၵ်းၵၼ်ၼႂ်းမိူင်းတႆးၵၼ်ၼႃႇ ၼႂ်းမိူင်းႁဝ်းၶႃႈၼႆႉ မၢၼ်ႈယုပ်ႈယွမ်းသင်ၶႃႈ ႁဝ်းၼႆႉယုပ်ႈယွမ်းဢႃႈ ၵူၼ်းမိူင်းၵေႃႈယုပ်ႈယွမ်းၶႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းမီးသိုၵ်းတပ်ႉသိုၵ်းလႄႈ ၵူႈၸၢဝ်းၶိူဝ်းၼႆႉ ႁူမ်ႈမိုဝ်းၵၼ်လႄႈ တႃႇဝႆႉ ၶဝ်ႈၼႂ်းဝဵင်းမိူင်းမၢၼ်ႈၼႆႉ မီးပီႈတေႃႇလႄႈ ႁႂ်ႈၶဝ်တီႈလႂ်ၶႃႈလႄႈ မၢၼ်ႈႁတ်းပွႆႇၶိူင်ႈမိၼ်တႄႉတႄႉၶႃႈလူး ႁတ်းပွႆႇမၢၵ်ႇလူး လိမ်ႈလိမ်ႈမၢၼ်ႈၵေႃႈတၢႆဢႃႈ။ ဢၼ်ၼႆႉ ႁဝ်းၶႃႈ လူဝ်ႇလႆႈႁူႉ ၶိုၼ်းတၼ်းၶၢဝ်းယၢမ်းၵႂႃႇၼႃႇ။ ပေႃးဝႃႈ တႆးႁဝ်းလႄႈ ၵူႈၸၢဝ်းၶိူဝ်းလႄႈ မုၵ်ႉၸုမ်းတပ်ႉသိုၵ်း ၵူႈမူႇၵူႈၸုမ်းၼႆႉ ၶဝ်ႈမိူင်းမၢၼ်ႈၼႆႉ ပုပ်ႉၼႆလႄႈ မၢၼ်ႈၶႂ်ႈပွႆႇၸိူင်ႉၵေႃႈ ပွႆႇၶႃႈလႄႈ၊ မၢၼ်ႈၶႂ်ႈပၢင်ၸိူင်ႉၵေႃႈ ပၢင်ၶႃႈလႄႈ။ ပၢင်ဢဝ်မၼ်း တိုၵ်းတိူဝ်ႉၵူၼ်းမိူင်းမၼ်းၵေႃႈ ဢၼ်မၢၼ်ႈယူႇၼႂ်းမိူင်းတႆး ပၵ်းတပ်ႉသိုၵ်းမိူင်းတႆးၼႆႉ မိူင်းသူႈ တၢင်ႉယၢၼ်း မိူင်းသူႈ လႃႈသဵဝ်ႈ တၢင်ႉဢၢႆႈ ၸိူဝ်းၼႆႉ မူႇၸေႊ ၼမ်ႉၶမ်း ၵေးသီး မိူင်းၼွင် လၢႆးၶႃႈ ၶေႃလမ် ၵုၼ်ႁဵင် ၵဵင်းတွင်း ၵူႈတီႈၵူႈတၢင်းၼႆႉ ၸိူဝ်းၼႆႉ လွႆလႅမ် ပၢင်လူင် တွင်ႇၵျီး ၸိူဝ်းၼႆႉ မၢၼ်ႈဢၼ်ပၵ်းတပ်ႉသိုၵ်းၼႆႉ မီးဢေႃႈ။ မီးတီႈတပ်ႉၸိုဝ်ႈမၼ်းၼႃႇ ပဵၼ်တပ်ႉပဝ်ႇလၢႆလၢႆ မၢၼ်ႈၼႆႉ တိုၼ်းမိူဝ်းမိူင်းတႆး ပေႃးဝႃႈ မၢၼ်ႈတိုၼ်းမိူဝ်းမိူင်းမၢၼ်ႈ ၼႆႉ ၼႃႇ ၼေႃႈ ဢၼ်ၼႆႉ ၽၢၵ်ႇထိုင်ၶႃႈၼႃႇ ၼႆႉၼႃႇ ၼေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆႉ ၵွပ်ႈပိူဝ်ႈဝႃႈၼၼ်ၼႆႉ ၸင်ႇဝႃႈ မၢင်မဵဝ်းၼႆႉ ႁဝ်းလႆႈမႃးမၢင်ၵၼ်ၼႂ်းမိူင်းမၢၼ်ႈၼၼ်ႉ ယဝ်ႉၶႃႈလူး။ ႁဝ်းပီႈၼွင်ႉၵၼ် မႃးၽိတ်းၵၼ် မၢၼ်ႈလဵၼ်ႈႁူဝ်ၼႆႉ ဢမ်ႇယဝ်ႉမႆႈဢႃႈ ပၢၼ် 10 ပၢၼ်ဢိူဝ်ႈ။ ဢူဝ်း လၢႆပီမိူဝ်းၶႃႈၼႃႇ ၵဵမ်းၵၢၼ်မၢၼ်ႈ မၢၼ်ႈလဵၼ်ႈၵၢၼ်ႁူဝ်ႁဝ်းၶႃႈ ၵူႈၸၢဝ်းၶိူဝ်းၼႆႉ ဢမ်ႇယဝ်ႉမႆႈၶႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈထုၵ်ႇလီၽႅၼ်ၵၢၼ်မႂ်ႇယဝ်ႉ ၶဝ်ႈၼႂ်းတပ်ႉသိုၵ်းမၢၼ်ႈ ၼႂ်းမိူင်းမၢၼ်ႈၵမ်းလဵဝ်ဢႃႈ။ ယၢင်ႇၵုင်ႇ မၼ်းတလေးၼႆႉ လူဝ်ႇလႆႈၶဝ်ႈတီႈၶႃႈ လူဝ်ႇလႆႈသၵ်းတီႈၶႃႈ မၼ်းလႆႈဢႃႈ။ ပေႃးဝႃႈ ၼႂ်းမိူင်းမၢၼ်ႈၼႆႉ မၼ်းႁတ်းယိုဝ်းတႄႉတႄႉၶႃႈလူး ၶိူင်ႈမိၼ်ၶဝ်ၼႆႉ ၵႃႈၶႂ်ႈမီးပဵၼ်ပၢၵ်ႇ ႁွႆႉလမ်း ႁတ်းယိုဝ်းၶႃႈလူး။ ယိုဝ်းၵေႃႈ ၵူၼ်းမိူင်းၶဝ်ၵေႃႈ တၢႆၼႃႇ ၼေႃႈ။ ဢၼ်ၼႆႉ ၼႂ်းမိူဝ်ႈလဵဝ်ၼႆႉ မႃးပၢင်ၵၼ်ၼႂ်းမိူင်းတႆးၼႆႉ ၵူႈၸၢဝ်းၶိူဝ်းလႄႈ ႁိူဝ်ႉလႄႈယၢပ်ႇဢိူဝ်ႈ။ လွင်ႈၵၢၼ်ႁိူဝ်ႉၵၢၼ်ယၢပ်ႇၼႆႉ ၽူႈယႂ်ႇၵူၼ်းလူင် တပ်ႉသိုၵ်းတႆးၼႆႉ လႄႈ ၵူႈၸၢဝ်းၶိူဝ်းလႄႈ တပ်ႉသိုၵ်းၵူႈမူႇၵူႈၸုမ်းၼႆႉ တိုၵ်ႉႁိူဝ်ႉပႆႇပူၼ်ႉ လွင်ႈဢၼ်တီႈမၢၼ်ႈၽႅၼ်ၵၢၼ်ဝႆႉၼႆႉ ပႆႇပူၼ်ႉလႆႈၶႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈ တိုၵ်ႉမီးတိုၵ်ႉတၢင်းၼႂ်းၽႅၼ်ၵၢၼ်ယူႇၼေႃႈ။ ဢၼ်ဝၼ်းမိူဝ်ႈလဵဝ်ၼႆႉ မၢၼ်ႈၽဝ်ၵမ်းတီႈ ၵမ်းတီႈ ၵမ်းတီႈၼႆႉ ၵမ်းတပ်ႉ ၵမ်းတပ်ႉ လႄႈ ၵမ်းၸၢဝ်းၶိူဝ်း ၼိုင်ႈၸၢဝ်းၶိူဝ်း ၼိုင်ႈၸၢဝ်းၶိူဝ်းၵေႃႈ တီႈ တီႈ လႄႈ လႄႈ ၼႆႉ လွႆးလွႆး ၵူႈဝၼ်း ၵူႈဝၼ်းၼႃႇ ၼေႃႈ။ ဢၼ်ၼၼ်ႉ ၽၢၵ်ႇထိုင်ဝႃႈ ႁႂ်ႈပွင်ႇၸႂ်ၵၼ် သျႄးၵၼ်ၼၼ်ႉၶႃႈၼႃႇ။ ၸွမ်းၼင်ႇ ယွၼ်ႉၽႂ် ၼႃႇ ငိူဝ်ႈယွၼ်ႉၽႂ်ၼႆႉ ငိူဝ်ႈယွၼ်ႉၽႂ်။ ဢၢႆႈၽဵတ်ႉၼၼ်ႉၼႃႇ ပီႈၼွင်ႉၶဝ်တူၺ်းဢႃႈ မၼ်းပဵၼ်ၽဵတ်ႉဢၢႆႈမႃႇလမ်မႃးၼႃႇ ၼႃႇ။ ဢၢႆႈၵႃႇထိူၺ်ႇၼႆႉ ၽူႈယိင်းၼႃႇ ၸိူဝ်းၼၼ်ႉ ၶၢမ်ႇၼႃႈၸွမ်းၼေႃႈ။ ပေႃး ၵဵဝ်ႇၵပ်းလူၺ်ႈလွင်ႈၵၢၼ်မိူင်းၼႆႉ ႁဝ်းၶႃႈလူဝ်ႇလႆႈႁူႉဢႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ ဢၼ်ၵူၼ်းမိူင်းလႄႈ ၵူၼ်းမိူင်းသင်ၶႃႇရႁၢၼ်း ႁဝ်းၶႃႈထုၵ်ႇလီပွင်ႇၸႂ်ၵၼ်ၼေႃႈ။ လႄႈ တပ်ႉသိုၵ်းၵူႈမူႇၵူႈၸုမ်းလႄႈ ၵူႈၸၢဝ်းၶိူဝ်း ၼႂ်းဝၼ်းမိူဝ်ႈၼႆႉ ဢၼ်ၵူၼ်းမိူင်းလႆႈပၢႆႈ ၵူႈဝၼ်း ၵူႈဝၼ်း ၵူႈပီၵူႈလိူၼ်ၼႆႉ ၵွပ်ႈပိူဝ်ႈသင် ပၼ်ႁႃၼႂ်းမိူင်းတႆးၼႆႉ ဝၼ်းမိူဝ်ႈၼႆႉ မၼ်းယူႇတီႈၵူၼ်းလူင်ႁႃႉ ယူႇတီႈၵူၼ်းမိူင်းႁႃႉၼႆ မၼ်းယူႇတီႈၵူၼ်းလူင်ၵမ်ႈၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းလူင်ႁဝ်းၼႆႉ ၶဝ်ႈၸႂ်ၵၼ်ႁႃႉ လွင်ႈၽႅၼ်ၵၢၼ်ၼႆႉ ပိူၼ်ႈမီးႁႃႉ မီးၸိူင်ႉႁိုဝ်လၢႆလၢႆ ဝၼ်းမိူဝ်ႈၼႆႉ မၢၼ်ႈၽႅၼ်ၵၢၼ်သင် ဢီႈသင် မၢၼ်ႈႁဵတ်းၸိူင်ႉႁိုဝ် မၢၼ်ႈတူင်ႉတွပ်ႇၶေႃႈၵႂၢမ်း တပ်ႉသိုၵ်းၼိုင်ႈမူႇၼိုင်ႈၸုမ်းၼိုင်ႈၸၢဝ်းၶိူဝ်းၼႆႉ ၸိူင်ႉႁိုဝ် လွင်ႈၽႅၼ်ၵၢၼ်မၢၼ်ႈၼႆႉ တွင်ႈသူၸဝ်ႈႁူႉဢႃႈ ဢမ်ႇႁူႉၶႃႈလူး။ ၵွပ်ႈပိူဝ်ႈၼၼ်လႄႈ မၢၼ်ႈၼႆႉ ဢုပ်ႇလီ လႃႈလီငိုၼ်းဢႃႈ မၢၼ်ႈပဵၼ်ၵူၼ်းႁဵတ်းငိုၼ်း။ ၵွပ်ႈပိူဝ်ႈၼၼ် ႁဝ်းၶႃႈလူဝ်ႇလႆႈႁူႉ ႁႂ်ႈၶိုတ်းတၼ်းၶၢဝ်းယၢမ်းၶႃႈၼႃႈ ၵဵမ်းၵၢၼ်ၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၽၢၵ်ႇထိုင်ဝႃႈ မႃးတူၺ်း တီႈၽႅၼ်ႇတူၺ်းၶႃႈလူး ၸႃႉၸိူဝ်းပဵၼ် ပီႈၼွင်ႉပေႃႈမႄႈၵူၼ်းမိူင်း ၼႂ်းမိူင်းတႆး လႄႈ ၵူႈၸၢဝ်းၶိူဝ်း ဢမ်ႇဝႃႈမၢၼ်ႈ ဢမ်ႇဝႃႈၵလႃး ၶႄႇ ၶၢင် ယၢၼ်တႆး မႃးယူႇၼႂ်းမိူင်းထႆးၼႆႉ ၵႂႃႇႁဵတ်းပၢတ်ႉသပွတ်ႉလႆႈလူးၼႆႉ ၼင်ႈၵၼ်ပႂ်ႉၼႃႈ ပႂ်ႉသဵင်ႈငိုၼ်းယဝ်ႉသဵင်ႈ ၸၢႆႇယဝ်ႉၸၢႆႇထႅင်ႈၼႆႉ ၵႃႈၸႂ်ႉၸၢႆႇၵႃႈႁိုဝ် ယဝ်ႉ 1 ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်းၼႆႉ လႆႈၵႃႈႁိုဝ်။ လဵပ်ႈႁဵၼ်းတူၺ်းၵၼ်လူး ၵဵမ်းၵၢၼ် ဢၼ်ၵူၼ်းမိူင်းၼႆႉ တုၵ်ႉၶယွၼ်ႉပိူဝ်ႈသင်၊ တုၵ်ႉၶယွၼ်ႉပိူဝ်ႈဝႃႈ ႁဝ်းမီးဝၢၼ်ႈမီးမိူင်းႁဵတ်းသင်၊ ႁဝ်းမီးမိူင်းႁဵတ်းသင် ႁဝ်းတုၵ်ႉၶ ၵွပ်ႈပိူဝ်ႈၽႂ်၊ မၼ်းပဵၼ်တၢင်းၽိတ်းၽႂ်ၶႃႈၼၼ်ႉၼႃႇ။